မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ် ထႅင်ႈဝၼ်းၼိုင်ႈ။ ၼႂ်းဝၼ်းထီႉ 1 လိူၼ်ထီႉ 2 2021 ၶႃႈ၊ ပီတႆး 2115 ၼီႈ၊ ၶမ်ႈၶိုၼ်းၼႂ်းဝၼ်းၸၼ်ၼႆႉၼေႃႈ၊ ၶၢဝ်းယၢမ်း 8 မူင်း 49 ၼႃးထီးၶႃႈ၊ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီးယူႇ လၢႆႁူဝ်ၶေႃႈၶၢဝ်ႇၼႆႉၼေႃႈ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇလႆႈယိၼ်းၵႂႃႇၸွမ်းၵၼ်တင်းၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢွၵ်ႇၶေႃႈပိုၼ်ၽၢဝ်ႇ ၵဵဝ်ႇၵပ်းလွင်ႈ တပ်ႉသိုၵ်းမၢၼ်ႈ သိမ်းဢႃႇၼႃႇ ၼႃႈတီႈလူင်ပွင်ၸိုင်ႈ ဢၼ်ၵူၼ်းမိူင်းလိူၵ်ႈတင်ႈၶိုၼ်ႈမႃး ၸွမ်းၼင်ႇ မူႇပိူင် တီႇမူဝ်ႇၶရေႇသီႇ။ ႁူဝ်ၶေႃႈၶၢဝ်ႇထီႉသွင် မိူဝ်ႈၼႆႉ သိုၵ်းမၢၼ်ႈ ပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆး RCSS/SSA ၼႂ်းဝၼ်းသိုၵ်းမၢၼ်ႈ သိမ်းဢႃႇၼႃႇ။ ႁူဝ်ၶေႃႈၶၢဝ်ႇထီႉသၢမ် ၵူၼ်းမိူင်းမၢၼ်ႈ ၼႄၵၢင်ၸႂ် တီႈၼႃႈလုမ်း UN ဢၼ်ဢမ်ႇႁၼ်လီၸွမ်း လၢႆးႁဵတ်းသၢင်ႈသိုၵ်းမၢၼ်ႈ။ ႁူဝ်ၶေႃႈၶၢဝ်ႇထီႉသီႇ မိူင်းဢေႃးသတြေးလီးယႃး လႄႈ မိူင်းဢမေႇရိၵၢၼ်ႇ လၢတ်ႈဝႃႈ ႁႂ်ႈသိုၵ်းမၢၼ်ႈ ပွႆႇပၼ် ဢွင်ႇသၢၼ်းသူႉၵျီႇ ၶိုၼ်းၼႆယဝ်ႉ။ ဢေႃႈၶႃႈ ႁဝ်းၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းဢၼ်သိုၵ်းမၢၼ်ႈ သိမ်းဢဝ်ဢႃႇၼႃႇၸိုင်ႈမိူင်း ဢၼ်ပဵၼ် ဢသူဝ်းယႃႇ ႁိုဝ်ဝႃႈ လူင်ပွင်ၸိုင်ႈ ဢၼ်ၵူၼ်းမိူင်းႁဝ်းၶႃႈ လိူၵ်ႈၶိုၼ်ႈမႃးၼၼ်ႉၼႆႉၼေႃႈ၊ သိုၵ်းမၢၼ်ႈ လႆႈသိမ်းယိုတ်းဢႃႇၼႃႇၵႂႃႇထႅင်ႈ ပွၵ်ႈၵမ်းၼိုင်ႈယဝ်ႉၼႆႉၼေႃႈ။ ပွၵ်ႈၵမ်းၼိုင်ႈယဝ်ႉၵေႃႈ မႃးပွၵ်ႈၵမ်းသွင် ဢမ်ႇႁူႉဝႃႈ ပွၵ်ႈၵမ်းၵႃႈႁိုဝ်ယဝ်ႉၼႆႉၼေႃႈ တီႈသိုၵ်းမၢၼ်ႈ သိမ်းဢႃႇၼႃႇ ၵႂႃႇၼႆႉၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈ မႃးတူၺ်း လိၵ်ႈပိုၼ်ၽၢဝ်ႇ သၢၼ်ၶတ်းလွင်ႈ သိုၵ်းမၢၼ်ႈ သိမ်းဢႃႇၼႃႇ ၶွင်တပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၶႃႈ။ တေမီးဝႆႉလၢႆၽႃႇသႃႇ မႃးတေပဵၼ် ၽႃႇသႃႇတႆး ၽႃႇသႃႇမၢၼ်ႈ လႄႈၵေႃႈ ၽႃႇသႃႇဢင်းၵိတ်းၼႆႉၼေႃႈ၊ ၽႃႇသႃႇထႆးၵေႃႈ ဝူၼ်ႉဝႃႈ တေမီးယူႇၶႃႈ။ မိူဝ်ႈၼႆႉ ဝၼ်းထီႉ 1 လိူၼ်ထူၼ်ႈ 2 2021 ၶႃႈ၊ လိူၼ်ၵမ်လွင်ႈ 5 ၶမ်ႈ ပီတႆး 2115 ၼီႈ ယၢမ်းၵၢင်ၼႂ်ၸဝ်ႉ တပ်ႉသိုၵ်းမၢၼ်ႈ သိမ်းဢႃႇၼႃႇ တီႈလူင်ပွင်ၸိုင်ႈ ဢၼ်ၵူၼ်းမိူင်း လိူၵ်ႈတင်ႈၶိုၼ်ႈမႃးၼၼ်ႉသေ ပိုၼ်ၽၢဝ်ႇၸႂ်ႉတိုဝ်း ပိူင်ဢုပ်ႉပိူင်ႇ ငဝ်းလၢႆးၶိုၵ်ႉၶၵ်ႉ ၸိူင်ႉၼႆ ႁဵတ်းႁႂ်ႈ တုမ်ႉတိူဝ်ႉ ၵၢၼ်ၵေႃႇသၢင်ႈ လွင်ႈငမ်းယဵၼ် ဢိၵ်ႇၶၵ်ႉ ၵၢၼ်ငမ်းယဵၼ်သေဢမ်ႇၵႃး ပဵၼ်လွင်ႈၶတ်းၵၼ် တင်းပိူင်တီႇမူဝ်ႇၶရေႇသီႇ လႄႈ ယူႇတီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA သၢၼ်ၶတ်း လွင်ႈသိမ်းဢႃႇၼႃႇၼႆႉယူႇယဝ်ႉ။ ၶေႃႈထီႉသွင် တွၼ်ႈတႃႇတေၵေႃႇတင်ႈလႆႈ ၸိုင်ႈမိူင်းၾႅတ်ႇတရႄႇ လႄႈ တီႇမူဝ်ႇၶရေႇသီႇၼၼ်ႉ RCSS တေၸုၵ်းမၼ်ႈ ၽၢႆႇပေႃႈမႄႈၵူၼ်းမိူင်းသေ ၶတ်းၸႂ်ႁဵတ်းသၢင်ႈၵႂႃႇယူႇ။ ၶေႃႈထီႉသၢမ် ယွၼ်ႉတပ်ႉသိုၵ်းမၢၼ်ႈ သိမ်းဢႃႇၼႃႇလႄႈ ၶၵ်ႉၵၢၼ်ငမ်းယဵၼ် ဢိၵ်ႇ ၶေႃႈတူၵ်းလူင်း လႆႈၸႂ်လိၵ်ႈၶေႃႈမၢႆ ၵိုတ်းတိုၵ်းၸိုင်ႈမိူင်းပတ်းပိုၼ်ႉ NCA ဢၼ်မီးလူင်ပွင်ၸိုင်ႈ သၽႃးပႃႇတီႇၵၢၼ်မိူင်း တပ်ႉသိုၵ်းမၢၼ်ႈ လႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၶဝ်ပႃးႁဵတ်းသၢင်ႈ ၽေႃႇၼမ်ႉၼႄတူဝ်ယူႇၼၼ်ႉၵေႃႈ ၸၢင်ႈမီးလွင်ႈ ၶွင်ႉၶမ်ၵိုတ်းယိုတ်းၵႂႃႇယူႇယဝ်ႉ။ ၶေႃႈထီႉသီႇ ၵွပ်ႈပိူဝ်ႈၼႆလႄႈ ၼင်ႇႁိုဝ် ပေႃးတေၶၢမ်ႈပူၼ်ႉလႆႈ လွင်ႈၶွင်ႉၶမ် ယၢပ်ႇၽိုတ်ႇ တၢင်းၵၢၼ်မိူင်း ဢၼ်တေပေႃႇပဵၼ်မႃး ဝၢႆးသေသိမ်းဢႃႇၼႃႇယဝ်ႉၼၼ်ႉၼႃႇ တိုၵ်းသူၼ်းႁႂ်ႈ ၵူႈမူႇၵူႈၸုမ်း ၽူႈၵဵဝ်ႇၶွင်ႈၵူႈၽၢႆႇ ႁူပ်ႉထူပ်း ဢုပ်ႇဢူဝ်းငူပ်ႉငီႉၵၼ်သေ ၵႄႈလိတ်ႈ ၵႂႃႇၵူၺ်း လၢႆးၵတ်းယဵၼ်ၼႆႉ ၸင်ႇလႆႈဢွၵ်ႇၶေႃႈပိုၼ်ၽၢဝ်ႇယူႇယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ဢၼ်တပ်ႉသိုၵ်းဢူၺ်းလီ ပွတ်းႁွင်ႇ ၵႆႉၵၢဝ်ႇၼႄဝႃႈ ပဵၼ်တပႄးမၢၼ်ႈ ယဝ်ႉၵေႃႈ ၸွမ်းလင်မၢၼ်ႈၼႆၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ တႅၵ်ႇလႅင်းၶႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၶူဝ်းလၢႆး ဢမ်ႇလႆႈၸွမ်းလင်မၢၼ်ႈ ယဝ်ႉၵေႃႈ ဢမ်ႇလႆႈပဵၼ်တပႄးမၢၼ်ႈၼႆၼေႃႈ။ သင်ဝႃႈပဵၼ်တပႄးမၢၼ်ႈၼႆ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈ RCSS တေဢွၵ်ႇမႃး ဢွၵ်ႇလိၵ်ႈပိုၼ်ၽၢဝ်ႇ သၢၼ်ၶတ်း လၢႆးႁဵတ်းသၢင်ႈတပ်ႉသိုၵ်းမၢၼ်ႈယူႇၶႃႈႁႃႉ ၼႆၼေႃႈ။ ယၢမ်းလဵဝ် တပ်ႉသိုၵ်းဝၢၼ်ႈႁႆးလႄႈ ဢူၺ်းလီပွတ်းႁွင်ႇ ႁဵတ်းသင်သမ်ႉတိုၵ်ႉယဵၼ်ဝႆႉယူႇ ဢမ်ႇႁၼ်ဢွၵ်ႇမႃး ဢွၵ်ႇလိၵ်ႈပိုၼ်ၽၢဝ်ႇ သၢၼ်ၶတ်း လၢႆးႁဵတ်းသၢင်ႈ သိမ်းဢႃႇၼႃႇၶွင်သိုၵ်းမၢၼ်ႈသင်ၼႆၼေႃႈ။ ၼႆႉတေလႆႈႁၼ်ဝႃႈ သင်ဝႃႈဢမ်ႇႁတ်းဢွၵ်ႇလိၵ်ႈပိုၼ်ၽၢဝ်ႇ သၢၼ်ၶတ်း လႃးႁဵတ်းသၢင်ႈသိုၵ်းမၢၼ်ႈၼႆၶႃႈ။ ၸိူင်ႉၼင်ႇဝၼ်းဝႃႈ တပ်ႉသိုၵ်းဝၢၼ်ႈႁႆးလႄႈ ၸုမ်းဢူၺ်းလီသိုၵ်းပွတ်းႁွင်ႇ တေပဵၼ်တပႄးမၢၼ်ႈ လႄႈဝႃႈ ၸွမ်းလင်မၢၼ်ႈၵႂႃႇယဝ်ႉၼႆၼေႃႈ။ ဝၼ်းဝႃႈပဵၼ်ၸိူင်ႉၼၼ်ၶႃႈ ပီႈၼွင်ႉတႆးၶႃႈ ဝၼ်းႁၼ်ထိုင်ၸိူင်ႉႁိုဝ်ၼႆၼေႃႈ။ ၶႃႈႁဝ်းၸၢႆးၼုမ်ႇတႄႉၵေႃႈ ဝၼ်းႁၼ်ထိုင်ဝႃႈ ပဵၼ်ၸိူင်ႉၼၼ်ၶႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆၼေႃႈ။ မိူဝ်ႈၼႆႉ တပ်ႉသိုၵ်းၸိုင်ႈတႆး RCSS လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်ထႅင်ႈၶႃႈ။ ဝၢႆးသေ သိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်း မိူဝ်ႈၼႆႉ ဝၼ်းထီႉ 1 လိူၼ်ထူၼ်ႈ 2 2021 ၶႃႈ လိူၼ်ၵမ်လွင်ႈ 5 ၶမ်ႈ ပီတႆး 2115 ၼီႈ သိုၵ်းမၢၼ်ႈ သိမ်းဢႃႇၼႃႇလူင်ပွင်ၸိုင်ႈလႄႈ ပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆး RCSS/SSA သေ သိုၵ်းမၢၼ်ႈ ၼႄၽၢင်ႁၢင်ႈ ၶႂ်ႈယႃႉၵဝ်းလွင်ႈငမ်းယဵၼ် ၼႂ်းမိူင်းႁူမ်ႈတုမ်လႄႈ ယူႇတီႈမုၵ်ႉၸုမ်း RCSS/SSA ၵေႃႈ သၢၼ်ၶတ်း လွင်ႈသိုၵ်းမၢၼ်ႈ သိမ်းဢႃႇၼႃႇၼႆႉယူႇယဝ်ႉ။ မိူဝ်ႈၼႆႉ ၶၢဝ်းယၢမ်းၵၢင်ၼႂ်ၸဝ်ႉ 7 မူင်း 50 မိၼိတ်ႉၼၼ်ႉၼႃႇ သိုၵ်းမၢၼ်ႈ တပ်ႉ ၶလယ 99 ငဝ်ႈတပ်ႉပၵ်းတီႈလၢင်းၶိူဝ်း ႁႅင်းသိုၵ်း 30 ၵေႃႉ ၵႂႃႇပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆး RCSS/SSA ဢၼ်တူၵ်းပုၼ်ႈၽွၼ်း မီးဝႆႉတီႈၸဵင်ႇၸၢၼ်းဝၼ်းဢွၵ်ႇ ဝၢၼ်ႈၼွင်လိူဝ်ႇ ဢိူင်ႇၼႃးမွၼ် ၸႄႈဝဵင်းမိူင်းပၼ်ႇ ၸႄႈတွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်းသေ သွင်ၽၢႆႇ လႆႈပိုတ်းယိုဝ်းၵၼ်ႁၢဝ်ႈႁႅင်း ၼႂ်းၶၢဝ်းတၢင်းႁိုင် 10 မိၼိတ်ႉယူႇယဝ်ႉ။ ၽူႈမီးပုၼ်ႈၽွၼ်း ၼႂ်းၼႃႈသိုၵ်း လၢႆးငၢၼ်းမႃးဝႃႈ ၼႂ်းပၢင်တိုၵ်းၼႆႉၵေႃႈ ၽၢႆႇတပ်ႉသိုၵ်းၸိုင်ႈတႆး RCSS/SSA လွတ်ႈၽေးလီငၢမ်းၵၼ်ၵူႈၵေႃႉလႄႈ ဢမ်ႇမီးလွင်ႈလႆႈမႆႈၸႂ်သင်။ ၽၢႆႇသိုၵ်းမၢၼ်ႈ လႆႈထွႆဢွၵ်ႇပၢင်တိုၵ်းသေ ပၢႆႈၵႂႃႇတၢင်းႁွင်ႇ ဢွင်ႈတီႈသွင်ၽၢႆႇပဵၼ်ပၢင်တိုၵ်းၵၼ်ၼၼ်ႉ ဝႃႈၼႆ။ မိူဝ်ႈဝႃး ဝၼ်းထီႉ 31 လိူၼ်ထူၼ်ႈ 1 2021 ပူၼ်ႉမႃးၼႆႉၵေႃႈ သိုၵ်းမၢၼ်ႈ တပ်ႉ ၶလယ 99 ၼႆႉၵူၺ်းၼင်ႇၵဝ်ႇ ၶဝ်ႈၼႂ်းၼႃႈတီႈၼႃႈလိၼ် တပ်ႉသိုၵ်းၸိုင်ႈတႆး RCSS/SSA ၵုမ်းၵမ်မႃး လူၺ်ႈဢမ်ႇပွင်ႇၶၢဝ်ႇငၢဝ်း တီႈလုမ်းၵပ်းသၢၼ် RCSS/SSA သိုၵ်းသွင်ၽၢႆႇ ၽၢႆႇၺႃးၵၼ်သေ လႆႈပိုတ်းယိုဝ်းၵၼ်ၼႆယဝ်ႉ။ ၼႂ်းပီ 2021 ၼႆႉ သိုၵ်းမၢၼ်ႈလႄႈ တပ်ႉသိုၵ်းၸိုင်ႈတႆး RCSS/SSA ပဵၼ်ပၢင်တိုၵ်းၵၼ်သၢမ်ပွၵ်ႈ တီႈၼႂ်းၸႄႈဝဵင်းမိူင်းပၼ်ႇ ၸႄႈတွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်းၶႃႈ။ ဢေႃႈၶႃႈ ႁဝ်းၶႃႈတေလႆႈႁၼ်ဝႃႈ မိူဝ်ႈၼႆႉၼႆႉၼေႃႈ ဝၼ်းသိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်းယဝ်ႉၵေႃႈ ၶိုၼ်ႈလေႃႇတိုၵ်း တပ်ႉသိုၵ်းၸိုင်ႈတႆး RCSS/SSA တီႈဢိူင်ႇၼႃးမွၼ်ၼႆႉၼေႃႈ ၸႄႈဝဵင်းမိူင်းပၼ်ႇထႅင်ႈၶႃႈ။ တေပဵၼ် တပ်ႉမ 99 ငဝ်ႈတပ်ႉ ပၵ်းဝႆႉတီႈလၢင်းၶိူဝ်းၼႆႉၼေႃႈ ဢဵၼ်ႁႅင်းၵူၼ်းၵေႃႈ မွၵ်ႈ 35 ၵေႃႉၶႃႈ ၶိုၼ်ႈပိုတ်းယိုဝ်း တပ်ႉသိုၵ်းၸိုင်ႈတႆးၶႃႈ RCSS/SSA တီႈဢဝ်ၼႃႈတီႈပုၼ်ႈၽွၼ်းဝႆႉယူႇတီႈဢိူင်ႇၼႃးမွၼ် ၸႄႈဝဵင်းမိူင်းပၼ်ႇၶႃႈ။ လွင်ႈမၢတ်ႇၸဵပ်းလူႉတၢႆ ၶွင်သိုၵ်းမၢၼ်ႈတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၼေႃႈၵူၺ်း။ ယၢမ်းလဵဝ်တႄႉ သိုၵ်းမၢၼ်ႈလႆႈထွႆဢွၵ်ႇၼႂ်းပၢင်တိုၵ်းၵႂႃႇယဝ်ႉၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေႁဝ်းၶႃႈ တူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ ၵူၼ်းမိူင်းမၢၼ်ႈ ၼႄၵၢင်ၸႂ် တီႈၼႃႈလုမ်း UN ဢမ်ႇႁၼ်လီၸွမ်း လွင်ႈလၢႆးႁဵတ်းသၢင်ႈ သိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်းၼႆယဝ်ႉ။ ဢိင်ၼိူဝ်သိုၵ်းမၢၼ်ႈ မီးလွင်ႈတီႉၺွပ်း ၽူႈၵိူဝ်းၵုမ်ၸိုင်ႈမိူင်းလႄႈ တူဝ်ၸွမ်ၸိုင်ႈ ဢိၵ်ႇတင်း ၸုမ်းၽွင်းလူင် ၵူၼ်းမိူင်းမၢၼ်ႈ ဢၼ်ယူႇတီႈမိူင်းၵျႃႇပၢၼ်ႇ ၼႄၵၢင်ၸႂ် တီႈၼႃႈလုမ်း UN ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 1 လိူၼ်ထူၼ်ႈ 2 2021 ၶႃႈ လိူၼ်ၵမ်လွင်ႈ 5 ၶမ်ႈ ပီတႆး 2115 ၼီႈ ၸွမ်းၼင်ႇ မိူင်းႁူမ်ႈတုမ် ပိုၼ်ၽၢဝ်ႇ ဝၢၼ်ႈမိူင်း ငဝ်းလၢႆးၶိုၵ်ႉၶၵ်ႉ ႁႂ်ႈၸွမ်သိုၵ်းလူင် ၵေႃႉၵဝ်ႇ မိၼ်းသူၺ်ႇ ၵႅမ်ၸွမ်ၸိုင်ႈမိူင်းႁူမ်ႈတုမ် မႃးၶိုၼ်ႈပဵၼ်ၸွမ်ၸိုင်ႈမိူင်းႁူမ်ႈတုမ် ၸွမ်းၼင်ႇမၢႆမီႈ ပိူင်ငဝ်ႈပိုင်းမိူင်း မၢတ်ႈတႃ 418 ၵႃႉ မီးၼၼ်ႉသေ သမ်ႉမီးလွင်ႈတီႉၺွပ်း ဢဝ်တူဝ်ၸွမ်ၸိုင်ႈ ဢူးဝိၼ်းမိၼ်း လႄႈ ၽူႈၵိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသူႉၵျီႇ ဢိၵ်ႇတင်း ၽူႈၶဝ်ႈၸုမ်းပႃႇတီႇၼူၵ်ႉယုင်း NLD ထႅင်ႈတင်းၼမ် လႄႈ ႁဵတ်းႁႂ်ႈၵူၼ်းမိူင်းမၢၼ်ႈ ဢၼ်ယူႇတီႈမိူင်းၵျႃႇပၢၼ်ႇ ဢွၵ်ႇၼႄၵၢင်ၸႂ် တီႈၼႃႈလုမ်းၸၢတ်ႈၸိုင်ႈလုမ်ႈၾႃႉ UN ၼႂ်းဝဵင်းလူင်တူဝ်ႇၵျူဝ်ႇ မိူင်းၵျႃႇပၢၼ်ႇ ဝႃႈၼႆ။ ၵူၼ်းၼႄၵၢင်ၸႂ်ၶဝ်လၢတ်ႈဝႃႈ ဢမ်ႇႁၼ်လီၸွမ်း လၢႆးႁဵတ်းသၢင်ႈသိုၵ်းမၢၼ်ႈ ဢၼ်ၸႂ်ႉတိုဝ်းဢႃႇၼႃႇသေ တီႉၺွပ်းသိမ်းဢႃႇၼႃႇလူင်ပွင်ၸိုင်ႈလႄႈ တုၵ်းယွၼ်းႁႂ်ႈပွႆႇပၼ်ၶိုၼ်း ၵူၼ်းၸိူဝ်းထုၵ်ႇတီႉၺွပ်း ဢိၵ်ႇတင်း တုၵ်းယွၼ်းႁႂ်ႈပၼ်သုၼ်ႇလွတ်ႈလႅဝ်းမိူင်းႁူမ်ႈတုမ် ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၽူႈၼမ်းၼႂ်းလူင် ၸုမ်းၸၢတ်ႈၸိုင်ႈလုမ်ႈၾႃႉ UN ဢၼ်တူဝ်ႇၼီႇဢူဝ်ႇၼႆႉၼေႃႈ လႆႈဢွၵ်ႇမႃးသပ်းၸႅင်ႈၶၢဝ်ႇ ဢမ်ႇႁၼ်လီၸွမ်း လၢႆးႁဵတ်းသၢင်ႈတပ်ႉသိုၵ်းမၢၼ်ႈ ၼင်ႇႁၢဝ်ႈႁႅင်း ဢၼ်တပ်ႉသိုၵ်းမၢၼ်ႈတီႉၺွပ်း ၸုမ်းလူင်ပွင်ၸိုင်ႈပႃႇတီႇ ဢၼ်ဢွင်ႇပေႉပၢင်လိူၵ်ႈတင်ႈၼႆႉလႄႈ တေလႆႈဝႃႈပဵၼ်လၢႆးႁဵတ်းသၢင်ႈ ၶႂ်ႈမွတ်ႇယႃႉပႅတ်ႈပိူင်တီႇမူဝ်ႇၶရေႇသီႇၵူၺ်းသေ ယင်းတုၵ်းယွၼ်းႁႂ်ႈတပ်ႉသိုၵ်းမၢၼ်ႈ ယုမ်ႇယမ်ၼပ်ႉထိုဝ်သဵင်ၵၢင်ၸႂ်ၵူၼ်းမိူင်းၼႆယဝ်ႉ။ ၼွၵ်ႈလိူဝ်သေၼၼ်ႉ ယူႇတီႈၸုမ်း WE တီႈၼႂ်းမိူင်းထႆး လႆႈပိုၼ်ၽၢဝ်ႇဝႃႈ ဢိင်ၼိူဝ်မိူင်းထႆးပဵၼ်ၸိုင်ႈမိူင်းဢူၺ်းလီ ဢႃႇသီႇယၼ်ႇ 10 မိူင်းသေ ဢမ်ႇႁၼ်လီၵမ်ႉထႅမ်ၸွမ်းလွင်ႈသိုၵ်းမၢၼ်ႈလႄႈ ၼႂ်းၶၢဝ်းယၢမ်းဝၢႆးဝၼ်းၼႆႉ လႆႈမီးလွင်ႈၼႄၵၢင်ၸႂ်တီႈလုမ်းၽွင်းတၢင်မိူင်းႁူမ်ႈတုမ် ဢၼ်မီးဝႆႉတီႈမိူင်းၵွၵ်ႇ ၸိုင်ႈထႆးထႅင်ႈၼႆယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ပဵၼ်ပီႈၼွင်ႉမၢၼ်ႈၶဝ်ၼႆႉၼေႃႈ ယူႇဝႆႉတီႈမိူင်းၵျႃႇပၢၼ်ႇ ႁိုဝ်ဝႃႈမိူင်းယီႇပုၼ်ႇၶႃႈ။ ဢၼ်ၼႆႉၵေႃႈ ၼႄၵၢင်ၸႂ်တီႈလုမ်း UN ၼႆႉၼေႃႈ သၢၼ်ၶတ်းလွင်ႈသိုၵ်းမၢၼ်ႈသိမ်းဢႃႇၼႃႇၸိုင်ႈမိူင်းၶႃႈ။ ယဝ်ႉၵေႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း ဢမ်ႇဝႃႈတေပဵၼ်ပီႈၼွင်ႉမၢၼ်ႈ ပီႈၼွင်ႉတႆးၵေႃႈပဵၼ်လႆႈၶႃႈ။ ဢၼ်ၼႆႉၵေႃႈ ၼႄၵၢင်ၸႂ်တီႈ ၼႃႈသထၢၼ်ထုတ်ႉမၢၼ်ႈ ႁိုဝ်ဝႃႈ လုမ်းမၢၼ်ႈၼႆႉၼေႃႈ တီႈမိူင်းၵွၵ်ႇ ၸိုင်ႈထႆးထႅင်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈသၢၼ်ၶတ်း တပ်ႉသိုၵ်းမၢၼ်ႈသိမ်းဢႃႇၼႃႇၸိုင်ႈမိူင်း ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသီႇၼေႃႈ။ ဢေႃးသတြေးလီးယႃးလႄႈ မိူင်းဢမေႇရိၵၢၼ်ႇ လၢတ်ႈဝႃႈ ႁႂ်ႈသိုၵ်းမၢၼ်ႈ ပွႆႇပၼ်တူဝ်ဢွင်ႇသၢၼ်းသူႉၵျီႇၶိုၼ်းၼႆယဝ်ႉ။ ဝၢႆးသေတပ်ႉသိုၵ်းမၢၼ်ႈ မီးလွင်ႈၵၢဝ်ႇၼႄဝႃႈ ဝၢႆးပၢင်လိူၵ်ႈတင်ႈ ဢမ်ႇမီးလွင်ႈသိုဝ်ႈယူဝ်းၼႆသေ တပ်ႉသိုၵ်းမၢၼ်ႈလႄႈ လူင်ပွင်ၸိုင်ႈမၢၼ်ႈ လႆႈႁၼ်ၽိတ်းၵၼ် ၶဵင်ႈၶႅင်တေႃႇၵၼ်မႃးယဝ်ႉ။ တပ်ႉသိုၵ်းမၢၼ်ႈ လႆႈတီႉၺွပ်း ဢွင်ႇသၢၼ်းသူႉၵျီႇလႄႈ ၸွမ်ၽွင်းလူင်ၸႄႈမိူင်းလႄႈ တိူင်းႁူမ်ႈပႃး ၸွမ်ၸိုင်ႈဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ မိူဝ်ႈၼႆႉ ဝၼ်းထီႉ 1 လိူၼ်ထူၼ်ႈ 2 2021 ၶႃႈ လိူၼ်ၵမ်လွင်ႈ 5 ၶမ်ႈ ပီတႆး 2115 ၼီႈၼႆႉ လူင်ပွင်ၸိုင်ႈဢေႃးသတြေးလီးယႃးလႄႈ လူင်ပွင်ၸိုင်ႈမိူင်းဢမေႇရိၵၢၼ်ႇ ဢွၵ်ႇလိၵ်ႈတိုၵ်းသူၼ်း ႁႂ်ႈတပ်ႉသိုၵ်းမၢၼ်ႈ ပွႆႇပၼ်ၶိုၼ်း ဢွင်ႇသၢၼ်းသူႉၵျီႇလႄႈ ၽူႈဢွၼ်ႁူဝ်ၸိူဝ်းဢွင်ႇပေႉပၢင်လိူၵ်ႈတင်ႈၼၼ်ႉ ၵမ်းလဵဝ်ဝႃႈၼႆ။ ၽွင်းလူင်ၽၢႆႇတိတ်းတေႃႇၼွၵ်ႈမိူင်း မိူင်းဢေႃးသတြေးလီးယႃး လၢတ်ႈဝႃႈ ႁဝ်းၶႃႈတိုၵ်းသူၼ်း ႁႂ်ႈသိုၵ်းမၢၼ်ႈ ႁႂ်ႈၼပ်ႉယမ်မၢႆမီႈၸိုင်ႈမိူင်းလႄႈ လွင်ႈဢၼ်ႁၼ်ၽိတ်းၵၼ်ၼၼ်ႉၵေႃႈ ႁႂ်ႈလႆႈၸႂ်ႉလွၵ်းလၢႆး ဢၼ်ထုၵ်ႇမႅၼ်ႈၸွမ်းတြႃးသေ ၵႄႈလိတ်ႈပၼ်ႁႃၵႂႃႇသေ ၽူႈဢွၼ်ႁူဝ်ဢၼ်ထုၵ်ႇတီႉၺွပ်းဝႆႉၼၼ်ႉၵေႃႈ ႁႂ်ႈပွႆႇပၼ်ၶိုၼ်းၵမ်းလဵဝ်ဝႃႈၼႆ။ ၼွၵ်ႈလိူဝ်သေၼၼ်ႉ ယင်းလၢတ်ႈပႃးထႅင်ႈဝႃႈ ယူႇတီႈမိူင်းဢေႃးသတြေးလီးယႃးသေ တိုၼ်းပၼ်ႁႅင်းလွင်ႈ ႁူမ်ႈၵတ်းယဵၼ် လွင်ႈငမ်းယဵၼ်ၼႂ်းၸိူဝ်ႉၸၢတ်ႈလႄႈ ထုၵ်ႇမႅၼ်ႈၸွမ်းငဝ်းလၢႆးပၢင်လိူၵ်ႈတင်ႈ မိူဝ်ႈလိူၼ်ထူၼ်ႈ 11 ပီ 2020 ပူၼ်ႉမႃးၼၼ်ႉယူႇယဝ်ႉဝႃႈၼႆ။ ၽၢႆႇမိူင်းဢမေႇရိၵၢၼ်ႇၵေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇ လၢတ်ႈထိုင်တပ်ႉသိုၵ်းမၢၼ်ႈဝႃႈ ႁႂ်ႈပွႆႇပၼ်ၶိုၼ်း ၽူႈမီးပုၼ်ႈၽွၼ်းလႄႈ ဢွင်ႇသၢၼ်းသူႉၵျီႇဝႃႈၼႆ။ ၽူႈၶၢၼ်ပၢၵ်ႇ ႁိူၼ်းႁေႃၶၢဝ် မိူင်းဢမေႇရိၵၢၼ်ႇ လၢတ်ႈဝႃႈ ယူႇတီႈဢမေႇရိၵၢၼ်ႇသေ တိုၼ်းသၢၼ်ၶတ်း လွင်ႈတူင်ႉၼိုင် တႃႇလႅၵ်ႈလၢႆႈၽွၼ်း ဝၢႆးပၢင်လိူၵ်ႈတင်ႈ ဢၼ်ၸတ်းႁဵတ်းၵႂႃႇတီႈၼႂ်းမိူင်းႁူမ်ႈတုမ် မိူင်းမၢၼ်ႈ မိူဝ်ႈလိူၼ်ထူၼ်ႈ 11 ပီ 2020 ပူၼ်ႉမႃးၼၼ်ႉသေဢမ်ႇၵႃး တိုၼ်းတေၶတ်းၸႂ်ၵူႈလွၵ်းၵူႈလၢႆး တႃႇႁႂ်ႈမိူင်းႁူမ်ႈတုမ်မိူင်းမၢၼ်ႈ လႆႈလႅၵ်ႈလၢႆႈပဵၼ်မိူင်းတီႇမူဝ်ႇၶရေႇသီႇ ႁႂ်ႈၽူႈဢွင်ႇပေႉပၢင်လိူၵ်ႈတင်ႈၼၼ်ႉၼႃႇ မႃးႁပ်ႉတၼ်းႁႅင်းၶိုၼ်းယူႇဝႃႈၼႆ။ မိူင်းဢမေႇရိၵၢၼ်ႇလၢတ်ႈဝႃႈ ႁဝ်းၶႃႈတိုၵ်းသူၼ်းထိုင်တပ်ႉသိုၵ်းမၢၼ်ႈလႄႈ ပႃႇတီႇၵူႈၸၢဝ်းၶိူဝ်း ႁႂ်ႈလႆႈႁဵတ်းၸွမ်းပၵ်းပိူင်မၢႆမီႈမီးၼၼ်ႉသေ တိုၵ်းသူၼ်းႁႂ်ႈသိုၵ်းမၢၼ်ႈပွႆႇပၼ်ၶိုၼ်း ၸိူဝ်းဢၼ်ထုၵ်ႇတီႉၺွပ်းၵႂႃႇ ၼႂ်းဝၼ်းမိူဝ်ႈၼႆႉ ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ဢမ်ႇဝႃႈတေပဵၼ် မိူင်းဢေႃးသတြေးလီးယႃးလႄႈ မိူင်းဢမေႇရိၵၢၼ်ႇၼႆႉၼေႃႈ သွင်မိူင်းယႂ်ႇၶႃႈ ၵေႃႈတိုၵ်းသူၼ်း ႁႂ်ႈသိုၵ်းမၢၼ်ႈပွႆႇပၼ်ၶိုၼ်း ဢမ်ႇဝႃႈတေပဵၼ် ၽူႈၵိူဝ်းၵုမ်ၸိုင်ႈမိူင်း ၼၢင်းဢွင်ႇသၢၼ်းသူႉၵျီႇ လႄႈ ၽူႈၶဝ်ႈၸုမ်းပႃႇတီႇၼူၵ်ႉယုင်းတင်းသဵင်ႈၼႆႉၼေႃႈ ဢၼ်ပဵၼ်ၽူႈဢွင်ႇပေႉပၢင်လိူၵ်ႈတင်ႈ မိူဝ်ႈလိူၼ်ထူၼ်ႈ 11 ဝၼ်းထီႉ 8 2020 ပူၼ်ႉမႃးၼၼ်ႉၼႆႉၼေႃႈ ယၢမ်းလဵဝ်လႆႈထုၵ်ႇသိုၵ်းမၢၼ်ႈလႆႈတီႉၺွပ်းဢဝ်တူဝ်ၵႂႃႇၵုမ်းၶင်ဝႆႉယဝ်ႉၶႃႈ။ ဢမ်ႇႁူႉဝႃႈ သိုၵ်းမၢၼ်ႈတေထွမ်ႇၵႂၢမ်း ၵူၼ်းၼွၵ်ႈမိူင်းၶဝ်ယူႇၶႃႈႁႃႉၼႆႉၼေႃႈ ဢမ်ႇၼၼ် သိုၵ်းမၢၼ်ႈဢမ်ႇသူၼ်ၸႂ်ၽႂ် တေတီႉၺွပ်းဝႆႉ ၼၢင်းဢွင်ႇသၢၼ်းသူႉၵျီႇ လႄႈ ၽူႈၶဝ်ႈၸုမ်းပႃႇတီႇၼူၵ်ႉယုင်းၵႂႃႇထႅင်ႈႁိုဝ် ဢၼ်ၼႆႉၵေႃႈ ႁဝ်းၶႃႈဢမ်ႇလၢမ်းၶၢတ်ႈလႆႈမိူၼ်ၵၼ်ၼႆႉၼေႃႈ။ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ ဢွၼ်ၵၼ်ပႂ်ႉထွမ်ႇပႂ်ႉတူၺ်း ငဝ်းလၢႆးတေပဵၼ်ၵႂႃႇထႅင်ႈၸိူင်ႉႁိုဝ်ၼႆၼေႃႈ။ ဝၢႆးသေသိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်းၵႂႃႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇယႂ်ႇၶၢဝ်ႇလင်ၵႂႃႇတင်းၵမ်ႇၽႃႇ တင်းၼႂ်းလူၵ်ႈၼႆႉ ၵူႈဝၢၼ်ႈၵူႈမိူင်းၵေႃႈဝႃႈလႆႈၶႃႈ ဝၼ်းမိူဝ်ႈၼႆႉၼႆၼေႃႈ။ ၵေႃႈဝႃႈ သိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်းၵႂႃႇထႅင်ႈ ပွၵ်ႈၵမ်းၼိုင်ႈၼႆၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းတိုဝ်ႉဝႆႉတီႈၼႆႈၵွၼ်ႇၶႃႈ။ ၸွင်ႇပီႈၼွင်ႉၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈၸၢႆးၼုမ်ႇၼႆၵေႃႈ ဢွၼ်ၵၼ်ၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းပိုၼ်ၽႄႈပၼ်ၼမ်ၼမ်ၶႃႈ။ ၼင်ႇႁိုဝ်ၽူႈသူင်ထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈ ပေႃးတေလႆႈထွမ်ႇလႆႈယိၼ်းၵၼ်ၵႂႃႇတင်းၼမ်ၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။